ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈဝဵင်းၼႆၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ ႁူပ်ႉထူပ်းၵၼ်မိူဝ်ႈၼႆႉၶႃႈ တူၵ်းမႅၼ်ႈယူႇတီႈၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ပီ 2024 ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ မႃးႁူပ်ႉထူပ်းပဵၼ်ဢူၺ်းၵေႃႉဢူၺ်းသေၵၼ် တီႈၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈဢေႃႈ။ ႁူပ်ႉထူပ်းပဵၼ်ဢူၺ်းၵေႃႉဢူၺ်းသေ ၸွမ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ မိူဝ်ႈၼႆႉတီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၵေႃႈ လႆႈႁၢင်ႈႁႅၼ်းမႃး ၵဵဝ်ႇလူၺ်ႈလွင်ႈ မိူဝ်ႈၼႆႉပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈၼေႃႈ ၶွပ်ႈ 77 ပီၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈၼႆႉလႆႈႁၢင်ႈႁႅၼ်းမႃး ၵဵဝ်ႇလူၺ်ႈလွင်ႈ ၸွမ်ပိဝ်တႆးၼႆၶႃႈၼေႃႈ ဢမ်ႇၼၼ် မၢင်ၸိူဝ်းႁွင်ႉဝႃႈ တုင်းၼႆၶႃႈၼေႃႈ။ တီႈပွင်ႇမၼ်းသေ ယဝ်ႉၵေႃႈ ပိုၼ်းပဵၼ်မႃးမၼ်း ဢိတ်းဢွတ်း ၸဵမ်ဢဝ်ၽဵင်းၵႂၢမ်း ဢၼ်ႁဝ်းၶႃႈႁွင်ႉယူႇၸိူဝ်းၼႆႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ တေမႃးလၢတ်ႈၵဵဝ်ႇလူၺ်ႈလွင်ႈ ၸွမ်ပိဝ်တႆး ဢမ်ႇၼၼ် တုင်းၸိူဝ်ႉၸၢတ်ႈတႆးၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယူႇတီႈလႂ် ဝၢၼ်ႈလႂ် ဝဵင်းလႂ်သေ ႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်းယူႇၼႆၵေႃႈ ယႃႇပေလိုမ်း တူင်ႉတၵ်ႉမႃးပႃးၼႆၶႃႈဢေႃႈ။ ႁဝ်းၶႃႈမႃးလႅၵ်ႈလၢႆႈတၢင်းႁူႉတၢင်းႁၼ်ၵႂႃႇၸွမ်းၵၼ် တီႈၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈတေမႃးလၢတ်ႈလွင်ႈ တုင်းၸိူဝ်ႉၸၢတ်ႈတႆး ဢမ်ႇၼၼ်ၵေႃႈ ၸွမ်ပိဝ်တႆး ဢၼ်ပဵၼ်လိူင်ၶဵဝ်လႅင် ၼႂ်းၵၢင်မီးဝူင်းလိူၼ် တင်းၽဵင်းၵႂၢမ်းၸိူဝ်ႉၸၢတ်ႈတႆး ဢၼ်ႁွင်ႉဝႃႈ ၶိူဝ်းႁဝ်းၶိူဝ်းရႃႇၸႃႇၼႆ ၵမ်ႈၼမ်ၼမ်ၵေႃႈတေႁူႉဝႃႈ တႄႇမၵ်းမၼ်ႈၸႂ်ႉတိုဝ်း ပူၵ်းတင်ႈၵိုၵ်းၵပ်းၸွမ်းမႃး ၼႂ်းဝၼ်းၸိူဝ်ႉၸၢတ်ႈတႆး ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်တႄႇမႃးမိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 လိူၼ်ၾႅပ်ႇဝႃႇရီႇ ပီ 1947 ၼၼ်ႉ ၵမ်ႈၼမ်ၵေႃႈ တေဢွၼ်ၵၼ်ႁူႉဝႆႉၸိူင်ႉၼင်ႇၼႆၼႆၶႃႈၼေႃႈ။ ၵူၺ်းၵႃႈ ဢၼ်တႄႉမၼ်း ၽႂ်ၵေႃႉတႅမ်ႈသေၵေႃႈႁွင်ႉ ၽႂ်ၵေႃႉဢွၼ်တူင်ႉၼိုင် ၸဝ်ႈၽူႈၵိုၵ်းၵပ်းပိုၼ်းမႃး သမ်ႉပဵၼ်ၽႂ် ၸဵမ်ၸိူဝ်းၼႆႉတႄႉၵေႃႈ ၸိူဝ်းႁူႉၵေႃႈႁူႉ ၸိူဝ်းဢမ်ႇႁူႉၵေႃႈ ၶႄႉတေတိုၵ်ႉမီးယူႇႁိုဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈ တေၶိုၼ်းမႃးဢုပ်ႇၶႆႈၼႄၵၼ်ၵႂႃႇ ဢိတ်းဢွၼ်ႇၼိုင်ႈၼႆၶႃႈဢေႃႈ။ ဢေႃႈၶႃႈ မိူၼ်ၼင်ႇဝႃႈၶႃႈၼေႃႈ ၸွမ်ပိဝ်ဢၼ်ဝႃႈၼႆႉၵေႃႈ တေလႆႈႁၼ်ဝႃႈ မၼ်းပဵၼ်ၶေႃႈၵႂၢမ်းတႆး ၼႂ်းၵၢပ်ႈပၢၼ်မႂ်ႇၼႆၶႃႈဢေႃႈ။ ၵႂၢမ်းတႆးပၢၼ်မႂ်ႇၼႆၶႃႈၼေႃႈ ၸွင်ႇႁႃၸႂ်ႉတိုဝ်းမႃး လႆႈလၢႆသိပ်းပီၵူၺ်းၼႆၶႃႈဢေႃႈ။ မိူဝ်ႈၵွၼ်ႇတႄႉ ပိူၼ်ႈတေဢမ်ႇႁွင်ႉဝႃႈ ၸွမ်ပိဝ်ၼႆၶႃႈၼေႃႈ ပိူၼ်ႈတေႁွင်ႉဝႃႈ ၶီႈတုင်းၼႆၶႃႈဢေႃႈ။ ဢမ်ႇၼၼ် ႁွင်ႉဝႃႈ တုင်းၼႆၶႃႈၼေႃႈ။ ၵူၼ်းမိူဝ်ႈၵွၼ်ႇ ဢွၼ်ၵၼ်ၸႂ်ႉတိုဝ်း ၸွမ်ပိဝ်မႃး ၸဵမ်မိူဝ်ႈဢွၼ်တၢင်းပီၶရိတ်ႉ လၢႆႁဵင်ပီၼႆၶႃႈဢေႃႈ။ မိူဝ်ႈၼၼ်ႉ တၢင်တူဝ်ၸဝ်ႈၾႃႉၶဝ်မႃးၵူၺ်းၼႆၶႃႈၼေႃႈ ဢၼ်ပဵၼ်ၸွမ်ပိဝ်ၼႆၶႃႈဢေႃႈ တၢင်တူဝ်ၸဝ်ႈၾႃႉၶဝ်လၢႆလၢႆၵူၺ်းၼႆၶႃႈဢေႃႈ။ ၽူႈလမ်းတိုၼ်းၾၢႆႇပိုၼ်းၶဝ်တႄႉၵေႃႈ လၢတ်ႈဝႃႈ မိူင်းၸိူဝ်းဢၼ်ၸႂ်ႉတိုဝ်း ၸွမ်ပိဝ် ဢမ်ႇၼၼ် တုင်းမႃး ဢွၼ်တၢင်းသုတ်းပိူၼ်ႈၼႆႉ ပဵၼ်မိူင်းၶႄႇ လႄႈတင်း မိူင်းၵလႃး ဢိၼ်းတီးယႃး ဝႃႈၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈတႆးၵေႃႈ ယၢမ်ႈတႄႇတင်ႈဝၢၼ်ႈမိူင်း ႁိူဝ်ႈႁိူင်းမႃးၼႂ်းမိူင်းၶႄႇလႄႈ တေလႆႈဝႃႈ တႆးၵေႃႈ ပႃးၼႂ်းၸုမ်းၸၢဝ်းၶိူဝ်း ဢၼ်ယၢမ်ႈၸႂ်ႉတိုဝ်း ၸွမ်ပိဝ် ဢမ်ႇၼၼ်ၵေႃႈ ၸႂ်ႉတိုဝ်းတုင်းမႃး ဢွၼ်တၢင်းသုတ်းၼႂ်းပိုၼ်းၼႆၵေႃႈ ဝႃႈလႆႈယူႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ လႄႈ ၸွမ်ပိဝ် ဢမ်ႇၼၼ်ၵေႃႈ တုင်းၼႆႉၶႃႈၼေႃႈ မိူဝ်ႈၵူႈပွၵ်ႈ ပၢၼ်ၸဝ်ႈလူင်ၸဝ်ႈၾႃႉၶဝ်ၼၼ်ႉတႄႉ ႁႂ်ႈပေႃးမီးတုင်းၸွမ်ပိဝ် ဢၼ်တၢင်တူဝ်ၸိူဝ်ႉၶိူဝ်းတႆးတင်းမူတ်းၼႆၼၼ်ႉ တေဢမ်ႇမီးလႆႈၼႆၶႃႈဢေႃႈ။ ၵူၺ်းမီးတုင်းဢၼ်ၸဝ်ႈၾႃႉမိူင်းလႂ်မိူင်းၼၼ်ႉ ၸႂ်ႉတိုဝ်းႁဵတ်းၸိူင်ႉၼၼ်ၵူၺ်းၼႆၶႃႈဢေႃႈ။ ၼႂ်းၵႃႈၶိူဝ်းႁိူၼ်းၸဝ်ႈၾႃႉတႆးၶဝ်တင်းမူတ်းၼၼ်ႉ ၶိူဝ်းႁိူၼ်းသိူဝ်သမ်ႉ မႃႇၶႅင်ႁႅင်းယႂ်ႇလိူဝ်သေပိူၼ်ႈလႄႈ ယၢမ်ႈမီး တုင်းဢၼ်ပဵၼ်မီးပႃးႁၢင်ႈသိူဝ်ၶႃႈၼေႃႈ။ ၼႂ်းၼႆႉႁဝ်းၶႃႈလႆႈဢဝ်ၶႅပ်းႁၢင်ႈမႃးၼႄပႃးၼႆၶႃႈဢေႃႈ။ မီးပႃး ယၢမ်ႈမီးတုင်းဢၼ်ပဵၼ်ႁၢင်ႈသိူဝ်ဢၼ်ၶိုၵ်ႉၶၢႆးၼၼ်ႉၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈတေမီးယူႇထႅင်ႈလၢႆလၢႆဢၼ် မိူၼ်ၸိူင်ႉၼင်ႇတုင်းၸွမ်ပိဝ်ဢၼ်မီးပႃးႁၢင်ႈသႄ ဢမ်ႇၼၼ်ၵေႃႈႁၢင်ႈမႃႉႁူဝ်လူင် ႁၢင်ႈၼူၵ်ႉ ႁၢင်ႈသိူဝ်မီးပိၵ်ႇၸိူဝ်းၼႆႉၼႆၶႃႈၼေႃႈ။ ယွၼ်ႉဝႃႈတုင်းဢမ်ႇၼၼ်ၵေႃႈၸွမ်ပိဝ်ၼႆႉ မၼ်းဢမ်ႇတၢင်တူဝ်ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ဢမ်ႇတၢင်တူဝ်ၵူၼ်းၶိူဝ်းတႆးတင်းမူတ်းၶႃႈၼေႃႈ။ မၼ်းတေတၢင်တူဝ်ၸဝ်ႈၾႃႉမိူင်းလႂ်မိူင်းၼၼ်ႉၵူၺ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈပၢၼ်ဝၼ်းၼၼ်ႉၼႆႉ ၸွမ်ပိဝ်တုင်းၼႆႉၵေႃႈမီးမႃးယူႇလၢႆဢၼ်လၢႆမဵဝ်းၼႆၶႃႈ။ ဝၢႆးသေ 1886 ၽႅဝ်ၵႂႃႇတႂ်ႈၵၢၼ်ၽွင်းငမ်းဢင်းၵိတ်ႉၶဝ်ၼၼ်ႉၵေႃႈ ပႆႇမီးၸွမ်ပိဝ်တႃႇမိူင်းတႆးႁင်းၶေႃၶေႃၼႆၶႃႈဢေႃႈ။ ၵူၺ်းလႆႈၸႂ်ႉတိုဝ်းၸွမ်းၸွမ်ပိဝ်တုင်းဢင်းၵိတ်ႉၶဝ်ၵူၺ်းၼႆၶႃႈဢေႃႈ။ မိူဝ်ႈတပ်ႉသိုၵ်းၵျႃႇပၢၼ်ႇၶဝ်ႈမိူင်းတႆးမႃးၼၼ်ႉတႄႉ တႄႇမီးမႃးၸွမ်ပိဝ်မိူင်းတႆးႁင်းၶေႃၶေႃၼႆၶႃႈဢေႃႈ။ ယဝ်ႉၵေႃႈ ၽဵင်းၵႂၢမ်းၶိူဝ်းမိူင်း တႃႇၽႅၼ်တၢင်ႇၸွမ်ပိဝ်ၼၼ်ႉၵေႃႈမီးမႃးၼႆၶႃႈဢေႃႈ။ ယဝ်ႉၵေႃႈ ၸွမ်ပိဝ်ဢၼ်ပဵၼ် သီၶၢဝ်ႁွင်းပိုၼ်ႉ ၼႂ်းၵၢင်မၼ်းတေမီးသိူဝ်သီလႅင်ၼၼ်ႉသေ ယိူင်ႈဢဝ် ဝႅပ်ႇယၢင်ႇတၸၢႆးၸွမ်ပိဝ်ၶီႈတုင်းၵျႃႇပၢၼ်ႇၶဝ်ဝႆႉၼႆၶႃႈၼေႃႈ။ ၵေႃႈတေလႆႈဝႃႈ မိူဝ်ႈဢင်းၵိတ်ႉၶဝ်ႈမိူင်းၼၼ်ႉၵေႃႈ တႆးႁဝ်းၶႃႈၼႆႉ တႃႇမိူင်းတႆးၼႆႉ ပႆႇမီးၸွမ်ပိဝ်ႁင်းၵူၺ်းၶႃႈၼေႃႈ။ လႆႈဢဝ်ၸွမ်ပိဝ် လႆႈဢဝ်တုင်းဢင်းၵိတ်ႉၶဝ်ႁႄႉၵေႃႈ ၸႂ်ႉတိုဝ်းမႃးၼႆၶႃႈဢေႃႈ။ လႄႈ ၽိူဝ်ႇဝႃႈၵျႃႇပၢၼ်ႇၶဝ်ႈမိူင်းမႃးတႄႉၵေႃႈ မိူင်းတႆးႁဝ်းၶႃႈၵေႃႈ တႄႇမီးမႃးယဝ်ႉၼႆၶႃႈၼေႃႈ။ ၽဵင်းၵႂၢမ်းတၢင်ႇၸွမ်ပိဝ်လႄႈ ၸွမ်ပိဝ်ၵေႃႈမီးမႃး ၵူၺ်းၵႃႈဝႃႈ သမ်ႉပဵၼ်ဢၼ်ယိူင်ႈဢဝ်ၸွမ်း ၵျႃႇပၢၼ်ႇ ၸွမ်ပိဝ်ၵျႃႇပၢၼ်ႇၶဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉတႄႉ ပဵၼ်ပိုၼ်းဢၼ်တႄႇမိူဝ်ႈၸဝ်ႉၸဝ်ႉမၼ်းၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ လႄႈ ပေႃးၶိုၼ်းမႃးတူၺ်းထႅင်ႈၶၵ်ႉတွၼ်ႈၼိုင်ႈၵေႃႈ ဢၼ်ၵူၼ်းတင်းၼမ်ႁူႉတႄႉ ၵွၼ်ႇပႆႇႁဵတ်းပၢင်ၵုမ်တင်းၸွမ်ႁၢၼ်ဢွင်ႇသၢၼ်း မိူဝ်ႈဝၼ်းထီႉ 12 လိူၼ်ထူၼ်ႈ 2 ပီ 1947 ဢၼ်ပဵၼ်မႃး ဝၼ်းမိူင်းႁူမ်ႈတုမ် ဝၼ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ဝၼ်းၼိုင်ႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 2 ပီ 1947 ၼၼ်ႉ ၸဝ်ႈၾႃႉတႆး ၽူႈၼမ်းမိူင်းတႆး လႆႈမၵ်းမၼ်ႈၵၼ်လႆႈ သၢမ်ၶေႃႈၼႆၶႃႈဢေႃႈ။ ၼႂ်းသၢမ်ၶေႃႈၼၼ်ႉၵေႃႈ တေမီးမိူၼ်ၼင်ႇ ဝၼ်းဢၼ်ၵေႃႇတင်ႈလႆႈ ၶွင်ႇသီႇသိုၵ်းတႆး ဢၼ်မီးတူဝ်တႅၼ်းၵူၼ်းမိူင်းၸဵတ်းၸဝ်ႈၼႆၶႃႈဢေႃႈ။ တူဝ်တႅၼ်းၸဝ်ႈၾႃႉၸဵတ်းၸဝ်ႈၼၼ်ႉ ဢွၼ်ၵၼ်မၵ်းမၼ်ႈ ႁႂ်ႈပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်သႂ်ႇၸိုဝ်ႈၽွင်းၼၼ်ႉဝႆႉဝႃႈ ဝၼ်းၶိူဝ်းတႆးၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉ ဝၼ်းထီႉ 7 လိူၼ်ၾႅပ်ႉဝႃႇရီႇၼႆႉ တေႁွင်ႉဝႃႈ ဝၼ်းၶိူဝ်းတႆးၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ထႅင်ႈၶေႃႈၼိုင်ႈသမ်ႉ မၵ်းမၼ်ႈပႃး လိူင်ၶဵဝ်လႅင် ၼႂ်းၵၢင်မီးဝူင်းလိူၼ်ၼၼ်ႉ ပဵၼ်တုင်းၸိူဝ်ႉၸၢတ်ႈတႆး ဢၼ်ဝႃႈၸွမ်ပိဝ်မိူင်းတႆးၼႆၶႃႈဢေႃႈ။ ယဝ်ႉၵေႃႈ မၵ်းမၼ်ႈပႃး ၵႂၢမ်းတၢင်ႇၸွမ်ပိဝ် ဢမ်ႇၼၼ် ၵႂၢမ်းတၢင်ႇတုင်းၸိူဝ်ႉၸၢတ်ႈ ဢၼ်ဝႃႈ ၶိူဝ်းတႆး ၶိူဝ်းရႃႇၸႃႇ ၸိူဝ်းၼႆႉ သၢမ်ယၢင်ႇသၢမ်ပိူင်ၼႆၶႃႈၼေႃႈ။ ၵွပ်ႈၼၼ်လႄႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ တုင်းၸိူဝ်ႉၸၢတ်ႈၵေႃႈ ႁဵတ်းဢဝ်ၼႂ်းၶၢဝ်းၶိဝ်း ဝၼ်းထီႉ 7 ထိုင်ဝၼ်းထီႉ 11 ၼႂ်းလိူၼ်ထူၼ်ႈ 2 ပီ 1947 ၼၼ်ႉၵူၺ်းႁိုဝ် ႁဵတ်းဢဝ်ၼႂ်းၶၢဝ်း 3-4 ဝၼ်းၼၼ်ႉၵူၺ်းႁႃႉ မၢင်ၸိူဝ်းၵေႃႈ တေမီးၶေႃႈထၢမ်ၸိူင်ႉၼင်ႇၼႆယူႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မိူၼ်ၼင်ႇဝႃႈၶႃႈၼေႃႈ ပေႃးဝႃႈမႃးတူၺ်းၼႆၼႆႉ တီႈတႄႉမၼ်း ၵႂၢမ်းၸိူဝ်ႉၸၢတ်ႈ တုင်းၸိူဝ်ႉၸၢတ်ႈၼႆႉ တႅမ်ႈယဝ်ႉသေ တႄႇႁွင်ႉမႃး ၸဵမ်မိူဝ်ႈပီ 1942 လိူၼ်မေႇ ၽွင်းသိုၵ်းၵျႃႇပၢၼ်ႇ ၶဝ်ႈမိူင်းမႃးၼၼ်ႉၼႆၶႃႈဢေႃႈ။ ၽူႈတႄႇတႅမ်ႈႁွင်ႉၵေႃႈ ပဵၼ်မေႃယႃ တွၵ်ႇတႃႇ ၶုၼ်ပႃႉၺၢၼ်ႇၼႆၶႃႈၼေႃႈ။ ၵေႃႉပဵၼ်လုၵ်ႈၸၢႆး လုင်းၶုၼ်ၼု ၶုၼ်ၵိၼ်မိူင်း မိူင်းလူင်ၼႆၶႃႈဢေႃႈ။ ၸႄႈမိူင်းသီႇပေႃႉ တင်း ပႃႈၶမ်းၶႅၵ်ႇ လုၵ်ႈယိင်းၶုၼ်ၵိၼ်မိူင်း လုၵ်ႈယိင်းၶုၼ်ၵိၼ်မိူင်း ၼွင်မွၼ် ၸႄႈမိူင်းသႅၼ်ဝီၼႆၶႃႈၼေႃႈ။ ပဵၼ်တွၵ်ႇတႃႇ ပႃႉၺၢၼ်ႇ တႅမ်ႈမႃး ဢွၼ်တၢင်းသုတ်း ၸဵမ်မိူဝ်ႈၵျႃႇပၢၼ်ႇၶဝ်ႈမိူင်းၼၼ်ႉၼႆၶႃႈဢေႃႈ။ ၽဵင်းၵႂၢမ်းတၢင်ႇတုင်းၸိူဝ်ႉၸၢတ်ႈၸွမ်ပိဝ်ၼႆႉ တွၵ်ႇတႃႇ ၶုၼ်ပႃႉၺၢၼ်ႇ တႄႇတႅမ်ႈႁွင်ႉ မိူဝ်ႈၽွင်းမၼ်းၸဝ်ႈ ႁၢပ်ႇၵၢၼ်ပုၼ်ႈၽွၼ်း ၶုၼ်လူင်ၾၢႆႇပၢႆးယူႇလီ ဢၼ်ႁွင်ႉဝႃႈ Chief Medical တီႈၸႄႈမိူင်းသီႇပေႃႉၼႆၶႃႈဢေႃႈ။ မၼ်းၸဝ်ႈတႄႇသွၼ်ပၼ်လုၵ်ႈဢွၼ်ႇ လုၵ်ႈၸုမ်း ၽူႈၶဝ်ႈၸုမ်းပၢႆးယူႇလီလုၵ်ႈဢွၼ်ႇ ၼႂ်းၸႄႈမိူင်းသီႇပေႃႉသေယဝ်ႉၵေႃႈ ႁွင်ႉတၢင်ႇၸွမ်ပိဝ် ၼႃႈလုမ်းမၼ်းၸဝ်ႈသေ တႄႇၽႄႈမႃးတီႈၼၼ်ႈ ၼႆၶႃႈ။ ၽွင်းၼၼ်ႉ တုင်းၸိူဝ်ႉၸၢတ်ႈၸွမ်ပိဝ် မီးႁၢင်ႈသိူဝ်ၼႆၶႃႈၼေႃႈ။ ဢၼ်ႁဝ်းၶႃႈလၢတ်ႈမႃးမိူဝ်ႈၵႆႈၼၼ်ႉၶႃႈၼေႃႈ ပဵၼ်ဝႆႉႁၢင်ႈသိူဝ် သီလႅင်ၼၼ်ႉၶႃႈၼေႃႈ။ ပိုၼ်ႉလင်မၼ်းတေပဵၼ်သီၶၢဝ်ၼႆၶႃႈၼေႃႈ။ မိူဝ်ႈၽွင်းၼၼ်ႉတေပဵၼ်ဢၼ်ၼၼ်ႉၼႆၶႃႈ။ လႄႈမၼ်းၸဝ်ႈႁၼ်ထိုင်ဝႃႈ ဝၢၼ်ႈမိူင်းလွတ်ႈလႅဝ်းသဝ်းၶေႃထၢင်ႇႁၢင်ႈၼိုင်ႈလုၵ်ႈ မိူၼ်ၼင်ႇၸိုင်ႈတႆးၼႆႉ တၵ်းလႆႈမီးတုင်းၸိူဝ်ႉၸၢတ်ႈ ၽဵင်းၵႂၢမ်းတၢင်ႇတုင်းၸိူဝ်ႉၸၢတ်ႈၼႆၶႃႈဢေႃႈ။ ၽွင်းၼၼ်ႉတႄႉ ႁွင်ႉၸွမ်းၵႂၢမ်းၵလႃး ဢၼ်မၢၼ်ႈၸႂ်ႉဝႃႈ ဢလၢမ်ႇၼႆၼၼ်ႉၵူၺ်းၼႆၶႃႈၼေႃႈ။ ၵေႃႈတေႁွင်ႉဝႃႈ ဢလၢမ်ႇၼႆၶႃႈၼေႃႈ ဝၼ်းၼၼ်ႉၼႆၶႃႈၼႃ။ လႄႈၵႂၢမ်းတၢင်ႇၸွမ်ပိဝ် ဢၼ်ႁွင်ႉမိူဝ်ႈၽွင်းၼၼ်ႉၵေႃႈ တေမီးဝႃႈ ၶိူဝ်းတႆးၶိူဝ်းရႃႇၸႃႇ ဢလၢမ်ႇသမ်ႉပျၢၵ်ႈၶႃႇ တူဝ်သိူဝ်ၸဝ်ႈမႁႃႇ ႁႂ်ႈတႆးမီးတေႇၸႃႇ ၽွမ်ႉပဵင်းၸႂ်ဝႃႇၸႃႇ သူၸဝ်ႈႁဝ်းၶႃႈ ႁႂ်ႈမီးၸႂ်သႅတ်ႉၸႃႇ ၼႆၶႃႈၼေႃႈ။ တေႁွင်ႉဝႃႈၸိူင်ႉၼင်ႇၼႆသေ တႄႇႁွင်ႉမႃးတၢင်းႁိုင် 20 သၵၢၼ်ႉ ၼႆၶႃႈဢေႃႈ။ ၸွမ်းၼင်ႇလၵ်းၸဵင် တၢင်းလုၵ်ႈဢၼ်ပိူၼ်ႈၸႂ်ႉတိုဝ်းမႃး ပေႃးဝႃႈတၢင်ႇၸွမ်ပိဝ်ၼႆ မၼ်းၵေႃႈတေၼိမ်တူဝ်ၼိမ်ၸႂ် ႁွင်ႉၵႂၢမ်းတၢင်ႇၸွမ်ပိဝ် ႁႂ်ႈပေႃးႁိုင်ၶၢဝ်းတၢင်း 20 သၵၢၼ်ႉ ၼႆၶႃႈၼေႃႈ။ မိူဝ်ႈၼၼ်ႉ ႁဝ်းၶႃႈၵေႃႈယၢမ်ႈမီးမႃးၸိူင်ႉၼင်ႇၼၼ် ၼႆၶႃႈဢေႃႈ။ ယဝ်ႉၵေႃႈ ၽွင်းသိုၵ်းၵမ်ႇၽႃႇပွၵ်ႈသွင်ယဝ်ႉၵႂႃႇ မိူဝ်ႈပီ 1946 ၼၼ်ႉ ၸတ်းႁဵတ်းပၢင်ၵုမ်လူင် ၼႂ်းၸႄႈမိူင်းမိူင်းၵိုင် ၼႆၶႃႈဢေႃႈ။ ပၢင်ၵုမ်ၼၼ်ႉ ဝၢႆးမႃးႁဵၵ်ႈၸိုဝ်ႈဝႃႈ ပၢင်ၵုမ်လူင် ပၢင်လူင်ၵမ်းႁႅၵ်ႈ ပွၵ်ႈဢွၼ်တၢင်းသုတ်း ၼႆၶႃႈဢေႃႈ။ ပၢင်ၵုမ်ၼၼ်ႉ ႁပ်ႉဢဝ်လွင်ႈၼႆႉသေ ၵႂႃႇဢုပ်ႇၶႃႈၼေႃႈ လွင်ႈတုင်း လွင်ႈၸွမ်ပိဝ် လွင်ႈၵႂၢမ်းတၢင်ႇၸွမ်ပိဝ် ၸိူဝ်းၼႆႉၶႃႈဢေႃႈ။ လႄႈ လႆႈတူၵ်းလူင်းမၵ်းမၼ်ႈ တႃႇဢဝ်ၵႂႃႇၸႂ်ႉတိုဝ်း ၼႆၶႃႈၼေႃႈ တႃႇဢဝ်ၸႂ်ႉတိုဝ်းၵႂႃႇ ၼႆၶႃႈဢေႃႈ။ ၸွမ်းၼင်ႇၵႂၢမ်းၶႂ်ႈၸႂ် ၸဝ်ႈၾႃႉလူင်မိူင်းယွင်ႁူၺ်ႈသေ ၸွမ်ပိဝ်ဢၼ်မီးႁၢင်ႈသိူဝ်ၼၼ်ႉၵေႃႈ လႆႈလႅၵ်ႈလၢႆႈပဵၼ်မႃး လိူင်ၶဵဝ်လႅင် ဢၼ်ၼႂ်းၵၢင်မီးဝူင်းလိူၼ် ၼႆၶႃႈဢေႃႈ။ ယဝ်ႉၵေႃႈ ၵႂၢမ်းတၢင်ႇတုင်းၸိူဝ်ႉၸၢတ်ႈၵေႃႈ ၶိုၼ်းမႄးပိၼ်ႇလႅၵ်ႈလၢႆႈမႃးၽွင်ႈ ၼႆၶႃႈဢေႃႈ။ ဢၼ်လႅၵ်ႈလၢႆႈၶေႃႈၸႂ်ႉၽဵင်းၵႂၢမ်းၸိူဝ်ႉၸၢတ်ႈမႃးၽွင်ႈၼၼ်ႉၵေႃႈ တေမီးမိူၼ်ၼင်ႇ ၶိူဝ်းႁဝ်းၶိူဝ်းရႃႇၸႃႇ ၸွမ်ပိဝ်သမ်ႉသၼ်ႇတႃႇ လိူၼ်ၶမ်းၸဝ်ႈသၵ်ႉၸႃႇ တီႈႁဝ်းမီးတေႇၸႃႇ ၽွမ်ႉပဵင်းၸႂ်ဝႃႇၸႃႇ သူလႄႈႁဝ်းၶႃႈ ၶိူဝ်းမီးၸႂ်သႅတ်ႉၸႃႇ ၶိုၼ်းမႄးလႅၵ်ႈလၢႆႈသေ ဝႃႈၸိူင်ႉၼင်ႇၼႆမႃး ၼႆၶႃႈၼေႃႈ။ ဢၼ်လႅၵ်ႈလၢႆႈမႃးၼႆႉ ၽဵင်းၵႂၢမ်းဢၼ်တႄႉႁူဝ်ႁႅၵ်ႈၼၼ်ႉ တေမီးပႃးတႆး ၼႆၶႃႈဢေႃႈ။ ယွၼ်ႉၸဝ်ႈၾႃႉတင်းလၢႆ ႁူယႂ်ႇတႃၵႂၢင်ႈ ႁၼ်ထိုင်ၸွတ်ႇၸေးလႄႈ ပေႃးၸႂ်ႉၶေႃႈၵႂၢမ်းဝႃႈတႆးၼႆ ဢမ်ႇသုမ်ႇငမ်းပႃးတၢင်ႇၸၢဝ်းၶိူဝ်း ၸိူဝ်းယူႇၼိူဝ်ၸိုင်ႈတႆးၼႆလႄႈ ၸင်ႇဢဝ်ၶေႃႈၵႂၢမ်းဢၼ်ဝႃႈတႆးၼၼ်ႉ ဢွၵ်ႇပႅတ်ႈသေ ၶိုၼ်းသႂ်ႇၶေႃႈႁဝ်းၼႆတႅၼ်းတၢင်သေ ယဝ်ႉၵေႃႈမႄးၸႂ်ႉတိုဝ်းမႃး ၼႆၶႃႈဢေႃႈ။ ထိုင်မႃးပၢင်ၵုမ်လူင်ပၢင်လူင် 1947 ၸင်ႇမၵ်းမၼ်ႈၸႂ်ႉတိုဝ်းပဵၼ်တၢင်းၵၢၼ် တႃႇၸူဝ်ႈၶၢဝ်းမႃး ၼႆၶႃႈဢေႃႈ။ ဝၢႆးမၵ်းမၼ်ႈယဝ်ႉ ၼႂ်းပီ 1947 လိူၼ်မၢတ်ႉၶျ် ဝၼ်းထီႉ 5 ၼၼ်ႉ လုင်းၶုၼ်ၵျႃႇပူႉ ၶုၼ်ၽွင်းလူင်ၼမ်ႉတူႈပၢင်ႁႆး ႁွင်ႉၽဵင်းၵႂၢမ်းတၢင်ႇတုင်းၸိူဝ်ႉၸၢတ်ႈ ၼႃႈလုမ်းမၼ်းၸဝ်ႈလႄႈ ၺႃးၽူႈၵွၼ်းႁွင်ႈၵၢၼ်ၾၢႆႇလႅၼ်လိၼ် မိတ်ႉသတႃႇ ၾလၵ်ႉလိၼ်ႇ ၼႆၶႃႈၼေႃႈ ဢိင်းၵလဵတ်ႈၼၼ်ႉ ၸၢၵ်ႈလၢၵ်ႈပူတ်းလူင်းပႅတ်ႈ ၼႆၶႃႈဢေႃႈ။ လႄႈ ဢၼ်ၼႆႉႁဵတ်းႁႂ်ႈလုင်းၶုၼ်ၵျႃႇပူႉ တင်းၵူၼ်းမိူင်းၼမ်ႉတူႈ တိူဝ်ႉၸႂ်ၸူၵ်ႉၵႅၼ်ႇလႄႈ ၸင်ႇတႅမ်ႈလိၵ်ႈတၢင်ႇထိုင်ၶုၼ်ဢိင်းၵလဵတ်ႈ ၺႃးတူတ်ႈတၢမ်ႇထွၼ်ပူတ်းၶၢႆႉလၢႆႈပႅတ်ႈ ဝႃႈၸိူင်ႉၼၼ် ၼႆၶႃႈဢေႃႈ။ တႄႇဢဝ်ၼၼ်ႉမႃး လိူင်ၶဵဝ်လႅင်ၼႂ်းၵၢင်ဝူင်းလိူၼ် ဢၼ်ပဵၼ်မိၵ်ႈမၢႆမိူင်းတႆး တုင်းမိူင်းတႆး တင်းၽဵင်းၵႂၢမ်းၶိူဝ်းတႆးၶိူဝ်းရႃႇၸႃႇ ၵႂၢမ်းတၢင်ႇတုင်းၸိူဝ်ႉၸၢတ်ႈၸိုင်ႈတႆးၵေႃႈ တႄႇလိပ်းၶီးမႃး တႄႇၸႂ်ႉတိုဝ်းမႃး တေႃႇပေႃးထိုင်ဝၼ်းမိူဝ်ႈၼႆႉ ၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၶေႃႈၵႂၢမ်းၽွင်းၼၼ်ႉၶႃႈၼေႃႈ ဢၼ်ဢုပ်ႇဢူဝ်းၵၼ် မၵ်းမၼ်ႈၵႂၢမ်းတႆးသွင်ၶေႃႈ ၼႆၶႃႈဢေႃႈ။ မိူၼ်ၼင်ႇ ၵႂၢမ်းဢင်းၵိတ်ႉ ႁီးရူဝ်း ၼႆၼႆႉ ၵႂၢမ်းမၢၼ်ႈတေႁွင်ႉဝႃႈ တူႇယႄးၵွင်း ၼႆၶႃႈဢေႃႈ။ ဢၼ်ၼၼ်ႉ ၶိုၼ်းမႄးႁဵၵ်ႈႁွင်ႉဝႃႈ ၸိၵ်းႁၢၼ် ၼႆၶႃႈၼေႃႈ။ ယဝ်ႉၵေႃႈ တုင်းဢၼ်မၢၼ်ႈဝႃႈ ဢလၢမ်ႇ ၼႆၼၼ်ႉၵေႃႈ ၶိုၼ်းႁဵၵ်ႈႁွင်ႉဝႃႈ ၸွမ်ပိဝ် ၼႆ ၵိုၵ်းၵပ်းၵၼ်မႃး ၼႆၶႃႈဢေႃႈ။ ယဝ်ႉၵေႃႈ မိူၼ်ၼင်ႇထွႆႈၵႂၢမ်း ဢၼ်ပႃးတီႈၼႂ်းၵႂၢမ်းတၢင်ႇၸွမ်ပိဝ် ဢၼ်ဝႃႈ ပျၵ်ႉၶႃႇ ပိၵ်ႉၶႃႇ ၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉ မီးတီႈပွင်ႇဝႃႈ သိူဝ် ၼႆၶႃႈၼေႃႈ။ ယဝ်ႉၵေႃႈ ၸၼ်ႇတႃႇ ၼႆၼႆႉသမ်ႉ တေပဵၼ်လိူၼ် ၼႆၶႃႈဢေႃႈ။ သၵ်ႉၵျႃႇ ၼႆၼႆႉ တေပွင်ႇဝႃႈ ၶိူင်ႈမိုဝ်းၽီ။ လိူၼ်ၶမ်းၸဝ်ႈသၵ်ႉၵျႃႇ ၼႆၵေႃႈ တေဝႃႈ လိူၼ်ဢၼ်မီးသီႁိူဝ်ႈငၢႆး မိူၼ်သၵ်ႉ ၵျႃႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ပဵၼ်ထွႆႈၵႂၢမ်း ၸိူဝ်းဢၼ်ဢဝ်ၸႂ်ႉတိုဝ်းမႃး တီႈၼႂ်းၽဵင်းၵႂၢမ်းတၢင်ႇၸွမ်ပိဝ်ႁဝ်းၶႃႈၼႆၶႃႈဢေႃႈ။ ယဝ်ႉၵေႃႈ မၼ်းတေမီးထႅင်ႈ ဢၼ်တီႈသႅၼ်းတၢင်းပွတ်းတၢင်းယၢဝ်း ၸွမ်ပိဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တီႈပွင်ႇမၼ်း ပႃးထႅင်ႈ လိူင်ၶဵဝ်လႅင် ဝူင်းလိူၼ်သီၶၢဝ်ၼၼ်ႉ မၼ်းမီးတီႈပွင်ႇၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးဢုပ်ႇၶႆႈၼႄၵၼ်ထႅင်ႈၵမ်းၼိုင်ႈ ၶူၼ်ႉၶိုၼ်းဝူၼ်ႉၶိုၼ်း ၵူဝ်ႁဝ်းၶႃႈလိုမ်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းသႅၼ်း ပၵ်းယၢဝ်း တၢင်းပွတ်းတၢင်းယၢဝ်းမၼ်းၸိုင် ၸွမ်ပိဝ်ၼႆႉ တၢင်းယၢဝ်းႁႂ်ႈမီး 5 ထတ်း တၢင်းၵႂၢင်ႈမီး 3 ထတ်းၼႆၶႃႈဢေႃႈ။ လုၵ်ႈလိူၼ်မူၼ်းသီၶၢဝ် ၼႂ်းၵၢင်မၼ်းၼၼ်ႉ ႁႂ်ႈတၢင်းၵႂၢင်ႈလတ်းၵႂၢင်ႈ 1 သွၵ်ႇတၢင်ႇၼႆၶႃႈဢေႃႈ။ ၵေႃႈတေပဵၼ် 18 ပႅၵ်ႉၼႆၶႃႈ။ သီလိူင်ပွင်ႇလႅင်းၼႄ ပိူင်ၽၢင်ႁၢင်ႈတႆး လွင်ႈဝႃႈတႆးပဵၼ်ၶိူဝ်းမွင်ႇၵူဝ်ႇလွႆႉ ဢၼ်လုၵ်ႉတၢင်းမွင်ႇၵူဝ်ႇလူင်းမႃးၼႆၶႃႈၼေႃႈ ပဵၼ်ၶိူဝ်းၵူၼ်းသႃၼိူဝ်ႉလိူင်ၼႆၶႃႈဢေႃႈ။ ၵမ်ႈၽွင်ႈၵေႃႈဝႃႈ ပွင်ႇလႅင်းၼႄပၼ်လွင်ႈတႆးပဵၼ်ၵူၼ်းၸၢဝ်းၶိူဝ်းပုတ်ႉထၼႆၶႃႈၼေႃႈ။ ၼႆႉပဵၼ်တီႈပွင်ႇသီလိူင်ၼႆၶႃႈဢေႃႈ။ သီၶဵဝ်သမ်ႉ ပွင်ႇလႅင်းၼႄပၼ် ၼမ်ႉလိၼ်ႁိၼ်ၽႃ ထိူၼ်ႇမႆႉ တူၼ်းလွႆတႆး ဢၼ်ၶဵဝ်ၸိင်း ဢၼ်မၢၵ်ႈမီးၶူဝ်းငဝ်ႈတိုၼ်း ၾိင်ႈတိုၼ်းပဵၼ်ၼႆၶႃႈဢေႃႈ။ လႄႈ သီလႅင်ပွင်ႇၼႄပၼ် လွင်ႈတႆးႁဝ်း ပဵၼ်ၵူၼ်းၶိူဝ်းႁတ်းႁၢၼ် ဢမ်ႇယွမ်းၼွမ်းတေႃႇၽႂ် ၸႂ်ႁတ်းႁၢၼ် သဝ်းၽင်ဝႆႉ ၼႂ်းလိူတ်ႈတႆးၼႆၶႃႈဢေႃႈ။ ယဝ်ႉၵေႃႈ ဝူင်းလိူၼ်သီၶၢဝ်ၼၼ်ႉ ပွင်ႇဝႃႈ တူၼ်ႈၸႂ်တႆး ဢၼ်ၽိူၵ်ႇၸိုၼ်ႈၶၢဝ်သႂ်ၼႆၶႃႈၼေႃႈ။ ၼႆႉၵေႃႈပဵၼ်တီႈပွင်ႇ လိူင်ၶဵဝ်လႅင် လႄႈ ဝူင်းလိူၼ်သီၶၢဝ်ၼၼ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ယႃႇႁႂ်ႈႁဝ်းၶႃႈလိုမ်းၼႆၶႃႈၼႃ။ ဢေႃႈၶႃႈ ၵေႃႈတေပဵၼ် တီႈဢၼ်ဝႃႈ ၸွမ်ပိဝ်တႆးႁဝ်းၶႃႈ ႁဵတ်းႁိုဝ်ပဵၼ်မႃး မီးတီႈပွင်ႇၸိူင်ႉႁိုဝ် ၽဵင်းၵႂၢမ်းတၢင်ႇၸွမ်ပိဝ်ၸိူဝ်းၼႆႉ ၽႂ်ၵေႃႈတေတင်ႈမႃး လႄႈ ႁဵတ်းႁိုဝ်မၵ်းမၼ်ႈမႃး ၼႆၶႃႈၼေႃႈ။ လႆႈမႃးဢုပ်ႇဢူဝ်းၶႆႈၼႄၵၼ်ၵႂႃႇ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈဢေႃႈ။ လိူဝ်သေၼၼ်ႉ တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ တေမီးပႃးသဵင် ၶလိပ်ႉသဵင် ဢၼ်ႁဝ်းၶႃႈ ဢိၼ်ႇတႃႇဝိဝ်းဝႆႉၶႃႈၼေႃႈ ပႃႈၼွင်ႉၼႆၶႃႈဢေႃႈ။ လႆႈႁူပ်ႉထူပ်းတွင်ႈထၢမ်မႃးဢိတ်းဢွတ်း ယဝ်ႉၵေႃႈ မၼ်းတေမီးပႃးဢၼ်တီႈ ပႃႈၼွင်ႉႁဝ်းၶႃႈ ႁွင်ႉၼႄၽဵင်းၵႂၢမ်း ႁွင်ႉမၢၵ်ႇၸွမ်ပိဝ်တႆးႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈၶိုၼ်းၶူၼ်ႉသွၵ်ႈဢဝ်မႃးသေ တေမႃးပိုတ်ႇၽုၺ်ႇပၼ်ပီႈၼွင်ႉႁဝ်းၶဝ်ၶႃႈ ႁႂ်ႈပေႃးလႆႈၶိုၼ်းႁပ်ႉငိၼ်းထွမ်ႇၵႂႃႇၸွမ်းၵၼ်ၼႆၶႃႈဢေႃႈ။ တွၼ်ႈႁဝ်းၶႃႈမႃးဢုပ်ႇၶႆႈၼႄၵၼ် ပိုၼ်းဢၼ်တီႈဝႃႈ ၽူႈတႅမ်ႈႁွင်ႉဢွၼ်ၸႂ်ႉတိုဝ်း ၵႂၢမ်းတုင်းၸိူဝ်ႉၸၢတ်ႈ ပဵၼ်ၽႂ်တႄႇမႃးမိူဝ်ႈလႂ်ၼႆၼၼ်ႉတႄႉၵေႃႈ သုတ်းယဝ်ႉၵႂႃႇယဝ်ႉၼႆၶႃႈၼႃ။ ၵမ်းၼႆႉ ႁဝ်းၶႃႈတေမႃးႁပ်ႉထွမ်ႇငိၼ်းတူၺ်း ၽဵင်းၵႂၢမ်းဢၼ်ပႃႈၼွင်ႉႁွင်ႉမၢၵ်ႇဝႆႉ ၸွမ်ပိဝ်တႆးႁဝ်းၶႃႈၼႆၼၼ်ႉၶႃႈဢေႃႈ။ ထွမ်ႇငိၼ်းၸွမ်းၵၼ် ၵူႈၵေႃႉၵူႈၵူၼ်းၶႃႈ။ ပၼ်ႁႅင်းၸႂ်ၵူၼ်းႁူမ်ႇႁေႃႁၵ်ႉၵၼ် ၼႂ်းၸိူဝ်ႉၸၢတ်ႈမႃးၼႆႉၶႃႈ။ မႄႈပႃႈၼွင်ႉႁဝ်း ၸွင်ႇလႆႈမီးၵႂၢမ်းတႃႇတေၽၢၵ်ႇတွၼ်ႈပၼ်ဢိတ်းၼိုင်ႈၶႃႈႁႃႉ ၵဵဝ်ႇၵပ်းလွင်ႈၸိူဝ်ႉၸၢတ်ႈၶႃႈ။ မီးယူႇ ဢိတ်းဢိတ်းဢွတ်းဢွတ်းၼႆႉ။ ဢေႃႈၶႃႈ ႁဝ်းၶႃႈ ၶႂ်ႈယွၼ်းထွမ်ႇတူၺ်းဢိတ်းၶႃႈၼေႃႈ ဝၼ်းၼႆႉၼေႃႈ။ ႁဝ်းၼႆႉ ၶဝ်ပဵၼ်ၶိူဝ်းသိူဝ်လူးလၢႆး ၶိူဝ်းတႆးၼႆႉ ယႃႇႁႂ်ႈမၼ်းႁၢႆ။ ႁဝ်းၼႆႉ ၶဝ်ပဵၼ်ၶိူဝ်းသိူဝ်လူးလၢႆး ၶိူဝ်းတႆးၼႆႉ ယႃႇႁႂ်ႈမၼ်းလူႉသုမ်းလၢႆ။ ၸၢႆးပီႈၶိူဝ်းလုၵ်ႈတႆးသမ်ႉ မႃးၼုင်ႈတၢင်းၽႃႈတူင်ႇ လူင်ၵီႈၶဵဝ်ၸမ်ႉလေႃးလၢႆး။ မဵဝ်းၽႃႈတူင်ႇလူင်ၵီႈၼႆႉ ဢမ်ႇမႃးၵိုင်ႇတၢင်ႇ ဢဝ်ၼုင်ႈၶိူဝ်းတႆး။ ဝၢႆးၼႆႉ ၵူဝ်ၸိူဝ်ႉတႆးဢွၼ်ႇႁဝ်း လႆႈသုမ်းလၢႆ ၼႆၵေႃႈ ပၼ်ယိင်း။ ဢေႃႈၶႃႈ ဢၼ်ၼႆႉ ၵဵဝ်ႇၵပ်းလွင်ႈၶူဝ်းၼုင်ႈတၢင်းဝၢႆႇတႆးႁဝ်း ၼႆၶႃႈၼေႃႈ။ တေလႆႈႁၵ်ႉၶူဝ်းတႆးႁဝ်း တေလႆႈၼုင်ႈၶူဝ်းတႆးႁဝ်း ၼႆၼၼ်ႉၶႃႈဢေႃႈ။ ပေႃးဝႃႈ ႁဵတ်းလိၵ်ႈႁဵတ်းလၢႆးၼႆႉ တေမီးၼမ်ႉတွၼ်းၽွၼ်းလီၸိူင်ႉႁိုဝ် ၼႆၶႃႈ ႁႂ်ႈမႄႈပႃႈၼွင်ႉႁဝ်းၶႃႈ မွၵ်ႇၼႄ တၢင်းၵႂၢမ်းပၢၼ်ၵဝ်ႇဢိတ်းၼိုင်ႈၶႃႈ မီးၽွၼ်းလီၸိူင်ႉႁိုဝ် ၸွင်ႇၵိုင်ႇလီႁဵတ်းလိၵ်ႈႁဵတ်းလၢႆးယူႇႁႃႉၼႆ ၸွင်ႇမီးဝႆႉၶႃႈႁႃႉ ၵႂၢမ်း။ မီးယူႇ လုၵ်ႈႁဵၼ်းၼႃႇ လုၵ်ႈဢွၼ်ႇ လုၵ်ႈယိင်း လုၵ်ႈၸၢႆး လၢၼ်ယိင်း လၢၼ်ၸၢႆးၵေႃႈ တင်းၼမ်ၼေႃႈ။ ဢေႃႈၶႃႈ။ မီးၼႃႇ။ ဢေႃႈ ၵူၼ်းႁၵ်ႉပဵင်းထုင်းၼႃႇ တေလႆႈမီး ၵူႈၸိူဝ်ႉၸိူဝ်ႉၼေႃႈ။ ဢေႃႈၶႃႈ။ ၶႃႈ ၼႆလႄႈၶႃႈ ႁႂ်ႈမႄႈပႃႈၼွင်ႉႁဝ်း ပၼ်ႁႅင်းၸႂ် ထုၵ်ႇလီႁဵၼ်း ပၢႆးပိင်ႇၺႃႇၸိူင်ႉႁိုဝ်ၼႆၼၼ်ႉ ဢိတ်းၼိုင်ႈၶႃႈ။ ၼင်ႇႁိုဝ်ယိင်းၸၢႆးတႆးႁဝ်း တၵ်းတေမီးႁူမီးတႃ လီႁႃတၢင်းလၵ်း ၽၵ်းပႃးဝႆႉ မီးတီႈၼႂ်းႁၢင်ႈၼႂ်းတူဝ် လူဝ်ႇလႆႈႁဵၼ်း ၸိုဝ်ႈၵေႃႈ ၶွင်ပိူၼ်ႈပေႃးလႆႈမႃးၽုၺ်ႇ မီးဝႆႉပၼ်ၼႃႈၵျွင်း ၶတ်းၸႂ်သွၼ်ဢၢၼ်ႇ ႁႂ်ႈပေႃးၵတ်ႉၶႅၼ်ႇ ႁူႉၵူႈၵေႃႉ ယႃႇထေႃႉယွၼ်ႇဢူၼ်ႈ ပုင်ႇထူၼ်ႈယိင်းယႂ်ႇတၢႆဢွၼ်ႇ ၼမ်ဢမ်ႇယႃႇၵွင် ၵျွင်းၵေႃႈမီးၵၼ်ဢဵၼ်ဢွၵ်ႇ လၢႆသၢင်ႈတၢၼ်ႇသူင်ႇယွင်ႈ ၶတ်းၸႂ်သွၼ်ဢၢၼ်ႇ ႁႂ်ႈပေႃးဢွင်ႇထိုင် ပေႃးလႆႈဝိၵ်ႉသႃႇ ပိၺ်ႇၺႃႇတႅၵ်ႈၵသူဝ်ႇ တႃႇႁဝ်းလူဝ်ႇတူဝ်ႈပဵၼ်တၢင်းၵူႈ သုင်တိုၵ်းတႆး ၵေႃႉယိင်းၵေႃႉၸၢႆး ဢွၼ်ႇၸိူဝ်းၵၢၼ် သွၼ်ဢၢၼ်ႇႁႂ်ႈပေႃးဢွင်ႇထႅဝ်ယွတ်ႈၸိတ်ႉထိ ပေႃးဝႃႈသုတ်းၸၼ်ႉမႃးယဝ်ႉ တေလႆႈမီးသဵၼ်ႈၸႂ်ႁၵ်ႉထိုင် သိုဝ်ႉတိုၼ်းၸၢတ်ႈၽႃႇသႃႇ ယႃႇပွႆႇပၼ်ႁႂ်ႈမၼ်းႁူင်မၼ်းႁၢႆ ၵူဝ်သိုဝ်ႉၶိူဝ်းလႆႈသုမ်းလၢႆ ဢိူဝ်ႈ လုၵ်ႈလၢၼ်ၼႆႉ ဢေႃႈ ၶႅမ်ႉတႄႉၶႃႈ ပၼ်ႁႅင်းၸႂ်လုၵ်ႈလၢၼ်ၶႃႈဢေႃႈ။ မၼ်းယိၼ်းၸူမ်းၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ၵွပ်ႈၼႆလႄႈၶႃႈ ႁႂ်ႈမႄႈပၢၼ်ၼွင်ႉႁဝ်း ပၼ်ႁႅင်းၸႂ် ၼုမ်ႇႁၢႆးၸၢႆးယိင်း ဢၼ်ဝႃႈ ႁႂ်ႈမီးၼမ်ႉၸႂ်ႁၵ်ႉတႆးမႃး မိူင်းတႆးႁဝ်းၼႆႉ မီးၸိူင်ႉႁိုဝ် ထုင်းၸိူဝ်ႉၸၢတ်ႈတႆးႁဝ်း ပၼ်ႁႅင်းၸႂ်ၸိူင်ႉႁိုဝ်ၼႆၼၼ်ႉ ႁႂ်ႈမႄႈပၢၼ်ၼွင်ႉႁဝ်းၶႃႈ ႁွင်ႉၼႄထႅင်ႈၵႂၢမ်းၵၢၼ်ၵဝ်ႇထႅင်ႈၼႆ ထႅင်ႈႁႂ်ႈႁူမ်ႈၶႃႈ။ လိူင်ႇၶဵဝ်လေႃးလႅင်သၢမ်ငဝ်း တႆးႁဝ်းယုၵ်ႉပူၵ်းၵႃႈၼႂ်းပၢင် လိူၼ်လူင်မူင်းယႂ်ႇသႂ်ၽိူၵ်ႇ ဝႆႉၼႂ်းၵၢင် ၽၢင်တဵၼ်းၶွၼ်း ႁွၼ်ႉၼႂ်းမွၵ်ႇမူၺ်ယႃလုမ်း တႆးဢမ်ႇယၢမ်ႈတႅမ်ႇဢူၼ်ႈ ၵူၼ်းဢုမ်ႇၽိုင်ႈၽိုတ်ႉတၼႃႇၸုမ်း လူမ်ပေႃႉၶွၼ်ႈႁွၼ်ႉၽႅတ်ႈလၢမ်း သၢမ်တွၼ်ႈၶွၼ်ႈၼိုင်ႈ သၢမ်တွၼ်ႈၶွၼ်ႈၼိုင်ႈ တဵင်ႈမႃး ၼႆယဝ်ႉ ၶဝ်ပဵၼ်ထုင်းလီမဵဝ်းတႆး ၶႆႈသိူဝ်ၶိူဝ်းလူး ၵူႈၶၢဝ်းႁိုင် ၶိုင်ယုၵ်ႉဢဝ်လိူတ်ႈႁတ်း ၵတ်းတွၼ်ႈဢမ်ႇဝၢၼ်ပိူၼ်ႈသေၶႃႈ လုၵ်ႉဢဝ်လႆႈၵႂႃႇၼႃႈ ႁူႉၵႃႈတၵ်းယႂ်ႇ သုင်ၶိုၼ်ႈတွၼ်ႈမႃး ပႃႇႁူႉတႆး လႆႈႁဵၼ်းၺၢၼ်ႇပိၺ်ႇၺႃႇ ၶိုတ်းတၵ်းၶိုတ်းပၢၼ် ၶိုတ်းတၵ်းၶိုတ်းပၢၼ် တဵင်ႈမႃး မႂ်ႇသုင် မႂ်ႇသုင် ၶႃႈ။ ဝၼ်းမိူဝ်ႈၼႆႉ ႁဝ်းမႃးႁူပ်ႉထူပ်းၵၼ်ၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈပၼ်ဢဵၼ်ပၼ်ႁႅင်းႁဝ်းၶႃႈ ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ႁဝ်းၶႃႈတေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇ။ မႂ်ႇသုင်ၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ လႆႈႁပ်ႉထွမ်ႇငိၼ်းၵႂႃႇယဝ်ႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽဵင်းၵႂၢမ်း ဢၼ်ပဵၼ်ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈသေ လႆႈႁူပ်ႉထူပ်းတွင်ႈထၢမ်ဝႆႉ ပႃႈၼွင်ႉၼႆၶႃႈၼေႃႈ။ လႆႈႁွင်ႉၽဵင်းၵႂၢမ်းမၢၵ်ႇပၼ် ၸဵမ်ဢဝ်လိၵ်ႈလၢႆး ၸဵမ်ဢဝ်ၸိူဝ်ႉၶိူဝ်း ၸဵမ်ဢဝ်ၸွမ်ပိဝ်တႆးႁဝ်းၶႃႈ ႁဵတ်းၸိူင်ႉၼႆၶႃႈၼေႃႈ။ ဢဝ်မႃးပိုတ်ႇၽုၺ်ႇပၼ် ႁႂ်ႈပေႃးလႆႈငိၼ်းထွမ်ႇၸွမ်းၵၼ်ၵႂႃႇ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ထွမ်ႇငိၼ်းယဝ်ႉ ပဵၼ်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင် ပၼ်ၶွမ်းမႅၼ်ႉမႃးလႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် တွၼ်ႈတႃႇလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ တေယွၼ်းၵိုတ်းယင်ႉဝႆႉတီႈၼႆႈသေၵွၼ်ႇၶႃႈဢေႃႈ။ ၶွပ်ႈၸႂ်ထိုင်ပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်း ဢၼ်ဝႆႉၶၢဝ်းယၢမ်းမီးၵႃႈၶၼ်သေယဝ်ႉၵေႃႈ မႃးၶဝ်ႈႁပ်ႉထွမ်ႇငိၼ်းပၼ် တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ ယႂ်ႇယႂ်ႇၼမ်ၼမ်ၼႆၶႃႈဢေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ်ၶႃႈ ယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈၼႆၶႃႈဢေႃႈ။ ႁႂ်ႈမႅတ်ႉပႅင်းသိမ်း ႁၵ်ႉၽိင်ႈငႄႈလိၵ်ႈလၢႆး ၸိူဝ်ႉၶိူဝ်းတႆးႁဝ်းၶႃႈၵႂႃႇ ယိုၼ်းယၢဝ်းၶၢဝ်းႁိုင်သေၵမ်းၼႆၶႃႈဢေႃႈ။ တေယွၼ်းလူင်းတၵ်ႉၽၢတ်ႇယၢၼ်မိူဝ်းၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။